ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 ဝၼ်း လိူၼ်ထူၼ်ႈ 6 ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးၶမ်းလၢဝ် မႃးမၢႆၽၵ်းၵီး ၼႆၶႃႈၼေႃႈ၊ မၢႆတိုၵ်းၽၵ်းၵီး ၼႆၶႃႈ။ ယဝ်ႉၵေႃႈ ႁဝ်းၶႃႈ မႃးမၢႆၽၵ်းၵီးၼႆႉ ႁဝ်းၶႃႈၵေႃႈ လႆႈတွၼ်ႈသွၼ်မိူၼ်ၵၼ် ၼႆၶႃႈၼေႃႈ။ ဢေႃႈ ၼႆၶႃႈ ပီႈၼွင်ႉၶဝ် ၽၵ်းၵီးၼႆႉၵေႃႈ မိူဝ်ႈၽုၵ်ႇတႄႉ ၽုၵ်ႇၽၵ်းၵီးမဵဝ်းလဵဝ်ၵူၺ်း ၼႆၶႃႈၼေႃႈ။ ၵူၺ်းၵႃႈ ယိူဝ်ႈသမ်ႉဢွၵ်ႇမႃးၸွမ်း ၼႆၶႃႈၼေႃႈ၊ ယိူဝ်ႈသမ်ႉဢွၵ်ႇမႃးၸွမ်း ႁဝ်းၶႃႈၵေႃႈ တေလႆႈမၢႆပႅတ်ႈ လႆႈထူၺ်ႈပႅတ်ႈ ၼႆၶႃႈၼေႃႈ။ ပေႃးဝႃႈ ႁဝ်းဢမ်ႇထူၺ်ႈပႅတ်ႈၼႆ ယိူဝ်ႈၼႆႉ မၼ်းတေမႃးပေႉၽၵ်းၵီးႁဝ်း ၼႆၶႃႈၼေႃႈ။ ၽၵ်းၵီးႁဝ်းၵေႃႈ တေဢမ်ႇယႂ်ႇလႆႈ ၼႆၶႃႈၼေႃႈ။ ၽၵ်းၵီးၵေႃႈ တေဢမ်ႇယႂ်ႇလႆႈ။ ယိူဝ်ႈၸိူဝ်းၼႆႉၵေႃႈ တူၼ်ႈမၼ်းသမ်ႉသုင် တူၼ်ႈမၼ်းပဵင်းဢႅဝ် ၼႆၶႃႈၼႆႉ ယိူဝ်ႈမဵဝ်းၼႆႉၶႃႈၼႃႇ။ မၼ်းပဵၼ်မႃးယိူဝ်ႈယႃႈၵိမ်းပူၶႃႈၼေႃႈ။ မၼ်းတေမႃးႁိမ်ၵိၼ်သၢၼ်ဢႃႁၢၼ် ၼႂ်းလိၼ်ၼႆႉ ႁဵတ်းၼႆၵေႃႈ ႁဵတ်းႁႂ်ႈၽၵ်းၵီးႁဝ်းၶႃႈ ဢမ်ႇယႂ်ႇလႆႈၶႃႈၼေႃႈ။ ႁဝ်းၶႃႈၵေႃႈ တေသုမ်းၵႃႈထႆမၼ်း ၵႃႈၽိူင်းမၼ်း ၵႃႈၸၢင်ႈၵူၼ်းမႃးၽုၵ်ႇမၼ်း လၢႆလၢႆၵူၺ်း ၼႆၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈ တၢင်းမိူင်းထႆးတႄႉၵေႃႈ ပိူၼ်ႈမီးႁူဝ်ႉၵေႃႈ ဢမ်ႇပဵၼ်သင် ၵွပ်ႈပိူဝ်ႈဝႃႈ မီးဝူဝ်းမီးၵႂၢႆးမႃးၶႃႈၼေႃႈ။ ဝူဝ်းၵႂၢႆးၵေႃႈ ပိူၼ်ႈလၢမ်း မီးဝူဝ်းမီးၵႂၢႆးမႃး ၶဝ်ႈတဝ်ႈၵိၼ် ၼႆၶႃႈၼေႃႈ။ ၵူၺ်းၵႃႈ ႁမ်ႉတေလႆႈဢဝ်ယိူဝ်ႈမၼ်း ၼႆၶႃႈ။ ပေႃးပဵၼ်မိူင်းတႆးႁဝ်းၶႃႈတႄႉ တေလႆႈလွမ်ႉႁူဝ်ႉၶႃႈၼေႃႈ။ ပေႃးဢမ်ႇလွမ်ႉႁူဝ်ႉ ဝူဝ်းၵႂၢႆးမႃး ၶဝ်ႈတဝ်ႈၵေႃႈ ဢမ်ႇလႆႈၵိၼ်ၶႃႈၼေႃႈ။ ဝၢၼ်ႈမိူင်းႁဝ်းၶႃႈၵေႃႈ မိူၼ်ၼၼ်ၶႃႈ ပီႈၼွင်ႉႁဝ်းၶဝ်။ မိူင်းတႆးႁဝ်းၶႃႈၼႆႉၼႆ သင်ၸိူဝ်ႉဝႃႈ ဢမ်ႇမီးတပ်ႉသိုၵ်းတႆး ဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၼႆၶႃႈၼေႃႈ၊ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း တၢင်ႇမူႇတၢင်ႇၸုမ်းၵေႃႈ ပိူၼ်ႈတေမႃးယူႇသႂ်ႇ ယူႇသႂ်ႇႁႄ။ ၵူၼ်းတႆးႁဝ်းၶႃႈၵေႃႈ တေလႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမႃးၼႆၵေႃႈ ပိူၼ်ႈတေမႃးဢူမ်ဢိုၼ်ၵႂႃႇ ဢူမ်ဢိုၼ်ၵႂႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၸၢဝ်းတႆးႁဝ်းၶႃႈ ၵႂႃႇႁဵတ်းပွႆးၵူပ်ႉၵူႈၸွမ်းပိူၼ်ႈၶႃႈၼေႃႈ။ ႁဝ်းၶႃႈၵေႃႈ ႁၼ်ယူႇတႂ်ႈၼႃႈတႂ်ႈတႃၶႃႈၼေႃႈ။ ပေႃးမီးလုၵ်ႈမႃးၼႆၵေႃႈ ပဵၼ်လုၵ်ႈပိူၼ်ႈၵႂႃႇယဝ်ႉ ပဵၼ်ဢဵၼ်ႁႅင်းပိူၼ်ႈၵႂႃႇယဝ်ႉ ၼႆၶႃႈၼေႃႈ။ ဢၼ်ဢဵၼ်ႁႅင်းတပ်ႉသိုၵ်းတႆးႁဝ်းၶႃႈ မီးႁႅင်းၼႆႉ ယွၼ်ႉပိူဝ်ႈဝႃႈ မီးပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁဵတ်းသိုၵ်း ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီးလုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မႃးႁၢပ်ႇၵၢၼ်မႃးႁဵတ်းၼႆလႄႈ ၸင်ႇမီးဢဵၼ်ႁႅင်းတပ်ႉသိုၵ်းၶိုၼ်ႈမႃး ၼႆၶႃႈၼေႃႈ။ တပ်ႉသိုၵ်းတႄႉ မီးႁႅင်းယဝ်ႉ ၵူၺ်းၼႃႇ သမ်ႉဢမ်ႇဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႆ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယူႇမိူင်းႁဝ်းၵေႃႈ လႆႈယူႇၼႂ်းၵႄႈပိူၼ်ႈၶႃႈၼေႃႈ။ ပိူၼ်ႈဢဝ်ၵႂႃႇႁဵတ်းသိုၵ်းၵေႃႈ ၵႃႈလႆႈၵႂႃႇႁဵတ်းသိုၵ်းပိူၼ်ႈၶႃႈၼေႃႈ။ ပိူၼ်ႈဢဝ်ၵႂႃႇ ႁဵတ်းသင်ၵေႃႈ တေလႆႈႁဵတ်းဢၼ်ၼၼ်ႉပၼ်ပိူၼ်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းမႃး ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ႁၢႆ ၼႆၶႃႈၼေႃႈ ပီႈၼွင်ႉၶဝ်။ ၸိူဝ်ႉၶိူဝ်းတႆးႁဝ်းၶႃႈ တေလႆႈႁၢႆၶႃႈ။ ဢေႃႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၼင်ႇႁိုဝ်မၼ်းပေႃးတေယဝ်ႉတေတူဝ်ႈ ႁဝ်းၶႃႈၵေႃႈ လႆႈၸၢင်ႈပီႈၼွင်ႉ မႃးမၢႆၽၵ်းၵီးပၼ်ႁဝ်း ၼႆၶႃႈၼေႃႈ။ ၽၵ်းၵီးႁဝ်း ပေႃးႁဝ်းၶႃႈဢမ်ႇမၢႆ ယိူဝ်ႈမၼ်းၵေႃႈ တေႁူၵ်းထူမ်ႈ ၼႆၶႃႈၼေႃႈ။ ဝၢၼ်ႈတႆးမိူင်းတႆးႁဝ်း ပေႃးတႆးႁဝ်းၶႃႈဢမ်ႇယူႇ ပီႈၼွင်ႉတၢင်ႇၸိူဝ်ႉတၢင်ႇၶိူဝ်း ပိူၼ်ႈမႃးယူႇ ပိူၼ်ႈမႃးဢဝ်ၵႂႃႇတိၵ်းတိၵ်းယဝ်ႉ။ ဢၼ်ႁဝ်းတႆးၼင်ႇၵၼ် ယူႇၸွမ်းၵၼ် သမ်ႉပေႉၵိၼ်ၵၼ် ဢဝ်ၵၼ်ယၢင်ႈၾႆးယူႇတိၵ်းတိၵ်း ၼႆၶႃႈၼေႃႈ။ ထွတ်ႇသဝ်ႁိူၼ်းသူၵႂႃႇလႄႈ သူတေဢမ်ႇလႆႈယူႇၵႃႈၼႆႈၵႃႈၼႆႈၼႆ ႁဝ်းသမ်ႉလိုပ်ႈၵၼ်ဢွၵ်ႇႁႂ်ႈၼႆတႄႉၵေႃႈ မၼ်းတေမိူၼ်ယိူဝ်ႈၼႆႉၶႃႈၼေႃႈ။ ယိူဝ်ႈၼႆႉ ပေႃးႁဝ်းဢမ်ႇထူၺ်ႈပၼ်မၼ်းၼႆ မၼ်းတေပေႉၽၵ်းၵီးႁဝ်းၶႃႈ။ ထႅင်ႈဢိတ်းမႃး မၼ်းတေပဵၼ်ပႃႇယိူဝ်ႈၶႃႈၼေႃႈ၊ တေပဵၼ်ပႃႇယိူဝ်ႈၵႂႃႇယဝ်ႉ။ ၽၵ်းၵီးႁဝ်းၶႃႈၵေႃႈ ဢၼ်ႁဝ်းၶႃႈ လႆႈလူင်းဢလၢင်း လူင်းတိုၼ်းလၢင်းမၼ်းၼႆၵေႃႈ တေသုမ်းငိုၼ်းလူင်းဢလၢင်းမၼ်းလၢႆလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ် တွၼ်ႈတႃႇပီႈၼွင်ႉတႆးႁဝ်းၼႆၶႃႈၼေႃႈ။ ပီႈသိုၵ်းတႆးႁဝ်းၶႃႈ လူဝ်ႇလႆႈၵႅတ်ႇၶႄၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ယႃႇပေပၼ်သိုၵ်းမိူၵ်ႈသိုၵ်းလိူင် သိုၵ်းတၢင်ႇမူႇတၢင်ႇၸုမ်း မႃးပေႉၵိၼ်ၵူၼ်းမိူင်းတႆးႁဝ်း၊ ယႃႇပၼ်သိုၵ်းတၢင်ႇမူႇတၢင်ႇၸုမ်း မႃးဢဝ်သၢဝ်တႆးႁဝ်းၶႃႈ၊ ယႃႇပေပၼ်ပိူၼ်ႈမႃးယိုဝ်းတႆးႁဝ်းၶႃႈ ၶႃႈၼေႃႈ။ သိုၵ်းတၢင်ႇၶိူဝ်းတႄႉ ပိူၼ်ႈမႃးဢဝ်သၢဝ်တႆးႁဝ်း ၵႂႃႇယိုဝ်းလဵၼ်ႈတင်းၶိုၼ်းတင်းၶိုၼ်း ၶႃႈၼေႃႈ။ ပေႃးယိုဝ်းလဵၼ်ႈ ယိုဝ်းလဵၼ်ႈယဝ်ႉၼႆ ထႅင်ႈပီသွင်ပီမႃး ပီးမႃး ပီးမႃး ၶႃႈၼေႃႈ၊ မၼ်းတေပီးပွတ်းၵၢင်။ ပေႃးထႅင်ႈပီသွင်ပီမႃး ၵိူတ်ႇလုၵ်ႈပၼ်ပိူၼ်ႈ ၶႃႈၼေႃႈ။ ပေႃးၵိူတ်ႇလုၵ်ႈပၼ်ပိူၼ်ႈယဝ်ႉၼႆၵေႃႈ ပေႃးယႂ်ႇမႃး ပိူၼ်ႈသမ်ႉဢဝ်ၵႂႃႇႁဵတ်းသိုၵ်းပိူၼ်ႈ ၶႃႈၼေႃႈ။ ဢဵၼ်ႁႅင်းပိူၼ်ႈယႂ်ႇမႃးယဝ်ႉၼႆ ပိူၼ်ႈသမ်ႉတေပေႉတႆးႁဝ်းၶႃႈၵႂႃႇၼႆ ၶႃႈၼေႃႈ။ မိူၼ်ၸိူင်ႉၼင်ႇ ပႃႇၽၵ်းၵီႈၼႆႉၶႃႈၼေႃႈ။ ပႃႇၽၵ်းၵီႈႁဝ်းၶႃႈၼႆႉ ပေႃးႁဝ်းၶႃႈဢမ်ႇဢဝ်ယိူဝ်ႈမၼ်းၼႆၵေႃႈ ယိူဝ်ႈတေမႃးႁူၵ်းထူမ်ႈပႅတ်ႈၶႃႈၼေႃႈ။ ဢေႃႈ မိူၼ်ၼႆလီလီၶႃႈ။ မႂ်ႇသုင်ၶႃႈ ပီႈမွၼ်းႁဝ်းၶႃႈၼေႃႈ၊ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၼႆႉၶႃႈၼေႃႈ။ မိူဝ်ႈၼႆႉမႃးမၢႆၽၵ်းၵီႈၶႃႈၼေႃႈ။ မိူင်းတႆးႁဝ်း ပေႃးႁဝ်းၶႃႈဢမ်ႇမၢႆပၼ်မၼ်းၼႆၵေႃႈ ပိူၼ်ႈတေပၢႆႈမႃးမိူင်းထႆးတိၵ်းတိၵ်းၶႃႈၼေႃႈ။ ဢၼ်ပၢႆႈမႃးမိူင်းထႆးၼႆႉၼႆၵေႃႈ ပေႃးပိူၼ်ႈမီးလုၵ်ႈမီးလၢင်းမႃးၼႆ လုၵ်ႈပိူၼ်ႈၵေႃႈ တေပဵၼ် ပဵၼ်ၵူၼ်းထႆးၵႂႃႇၶႃႈၼေႃႈ။ ႁိုင်မႃး ႁိုင်မႃး ပီယၢဝ်းၶၢဝ်းႁိုင် တႆးႁဝ်းၶႃႈၵေႃႈ တေယဵၼ်းပဵၼ်ပီႈၼွင်ႉထႆးၶဝ်ၵႂႃႇၶႃႈၼေႃႈ။ မိူင်းႁဝ်းၼႆႉၵေႃႈ ဢၼ်ယူႇၼႂ်းၼႃႈတီႈၽႂ်ၵေႃႈ တေလႆႈယဵၼ်းပဵၼ်ဢၼ်ၼၼ်ႉၵႂႃႇၶႃႈ။ ယူႇၼႂ်းၼႃႈတီႈၸၢဝ်းၶိူဝ်းၼႆႉၵေႃႈ တေလႆႈယဵၼ်းပဵၼ်ၸၢဝ်းၶိူဝ်းၵႂႃႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် သင်ၸိူဝ်ႉဝႃႈ သိုၵ်းတႆးႁဝ်းၶႃႈၼေႃႈ မီးၼႆၵေႃႈ ႁႂ်ႈဢဝ်ပုၼ်ႈၽွၼ်း ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈသေၵမ်းၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။